မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ ၼႂ်းဝၼ်းထီႉ 9 လိူၼ်ထူၼ်ႈ 10 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ ဝၼ်းမိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 8 မူင်း 50 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၶႃႈၼေႃႈ။ မိူၼ်ၼင်ႇႁဝ်းၶႃႈ တေလႆႈႁၼ် ပၢင်တိုၵ်း တီႈပဵၼ်ယူႇၼႂ်းမိူင်းသၼ်လွႆ ၸိုင်ႈတႆးၶႃႈ မိူင်းၸိုင်ႈတႆးပွတ်းႁွင်ႇ ဝၼ်းမိူဝ်ႈၼႆႉၼႆႉၼေႃႈ တီႈၸႄႈဝဵင်းၵျွၵ်ႉမႄး ယၢမ်းလဵဝ်ၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃးၶႃႈတေမႃးတူၺ်း လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆႉၶႃႈၼေႃႈ သိုၵ်းမၢၼ်ႈၶဝ် တေၶယႃႉ NCA ႁႂ်ႈလူႉလႅဝ်ႁႃႉ ဢမ်ႇၼၼ် သိုၵ်းမၢၼ်ႈ တေၶယႃႉ ပၢင်လိူၵ်ႈတင်ႈ ဢမ်ႇၶႂ်ႈႁႂ်ႈမီးပၢင်လိူၵ်ႈတင်ႈ ၵေႃႈၸၢင်ႈပဵၼ်လႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸၢင်ႈပဵၼ်လႆႈ သွင်လွင်ႈ ယဝ်ႉၵေႃႈ သွင်မဵဝ်းမိူၼ်ၵၼ်ၶႃႈ။ ၼိုင်ႈၵေႃႈ သိုၵ်းမၢၼ်ႈၶယႃႉ NCA ႁႂ်ႈလူႉလႅဝ် သိုၵ်းမၢၼ်ႈဢမ်ႇၶႂ်ႈႁႂ်ႈမီးလွင်ႈငမ်းယဵၼ်ၼႆႉၶႃႈၼေႃႈ။ လွင်ႈထီႉသွင်ၵေႃႈ သိုၵ်းမၢၼ်ႈတေၶယႃႉၵဝ်း လွင်ႈပၢင်လိူၵ်ႈတင်ႈ ဢမ်ႇၶႂ်ႈႁႂ်ႈပႃႇတီႇတႆးၶႃႈ လူင်းၸူၼ်းတုမ်ၵူၼ်းမိူင်း ဢမ်ႇၶႂ်ႈပႃႇတီႇတႆးၶႃႈ လူင်းႁႃသဵင် လူင်းထူပ်းၵူၼ်းမိူင်းၵေႃႈ ၸၢင်ႈပဵၼ်လႆႈၶႃႈ။ ဢၼ်ၼႆႉ ပွင်ႇဝႃႈ သိုၵ်းမၢၼ်ႈၶဝ် မီးၽႅၼ်ၵၢၼ်မႃးဝႆႉယဝ်ႉၼႆၶႃႈၼေႃႈ။ ၵွပ်ႈၼၼ် သင်ဝႃႈဢမ်ႇမီးၽႅၼ်ၵၢၼ် ဢမ်ႇမီးၵႂၢမ်းသင်ႇမႃးတၢင်းၼိူဝ်ၼႆၵေႃႈ သိုၵ်းမၢၼ်ႈၶဝ်ၵေႃႈ တေႁဵတ်းဢမ်ႇလႆႈမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီဝူၼ်ႉၸွမ်းတႄႉၼႆၶႃႈၼေႃႈ။ ပၢင်တိုၵ်းတီႈဝဵင်းၵျွၵ်ႉမႄး ၼႃႈပၢင်လိူၵ်ႈတင်ႈၶႃႈ။ ပၢင်လိူၵ်ႈတင်ႈၵေႃႈ တေမီးၶိုၼ်ႈ လိူၼ်ထူၼ်ႈ 11 ၵေႃႈ လိူၼ်ၼႃႈၼႆႉၵေႃႈယဝ်ႉၼႆၼေႃႈ။ ၶၢဝ်းတၢင်း ဢမ်ႇႁိုင်သင်ယဝ်ႉၶႃႈ ထႅင်ႈ 1 လိူၼ်ၵူၺ်းၼႆၼေႃႈ။ ပၢင်လိူၵ်ႈတင်ႈမိူင်းႁူမ်ႈတုမ်ၼႆႉၵေႃႈ တေမီးၶိုၼ်ႈၼႂ်း လိူၼ်ထူၼ်ႈ 11 ဝၼ်းထီႉ 8 ၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ပႃႇတီႇတႆးၶႃႈၼႆႉၵေႃႈ တီႈယူႇၼႂ်းၸႄႈဝဵင်းၵျွၵ်ႉမႄးၵေႃႈ လူင်းႁႃသဵင်ၵေႃႈ ဢမ်ႇလႆႈၶႃႈ။ ၵွပ်ႈၼၼ် ပွင်ႇဝႃႈ တေပဵၼ်လွၵ်းလၢႆး ၶယႃႉၵဝ်းပၢင်လိူၵ်ႈတင်ႈ ၶွင်သိုၵ်းမၢၼ်ႈ ဝၼ်းမိူဝ်ႈၼႆႉၼႆႉၵေႃႈ ၸၢင်ႈပဵၼ်လႆႈမိူၼ်ၵၼ်ၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉတႆးၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ် တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ် ပုၵ်းတႆးတိုၼ်ႇ ၽူတ်ႉတၢင်ႇၶၢဝ်ႇ ၼႂ်းၶျွင်ႈယူႇထုပ်ႉၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈ မႃးႁူပ်ႉမႃးၺႃးၵၼ် လၢႆးၵၢၼ်ၶၢဝ်ႇ ၸၢႆးယွတ်ႈၼုမ်ႇၼႆႉၵေႃႈ ၶဝ်ႈပီထီႉသွင်ယဝ်ႉၼႆၶႃႈၼေႃႈ။ ပီ 2019 မိူဝ်ႈလဵဝ်ၼႆႉၵေႃႈ ၶဝ်ႈမႃးပီ 2020 ဢမ်ႇႁိုင်ဢမ်ႇၼၢၼ်း ပီ 2020 ၼႆႉၵေႃႈ တေမူတ်းသဵင်ႈၵႂႃႇၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈမီးပီႈၼွင်ႉၽူႈပၼ်ႁႅင်းႁဝ်းၶႃႈ မႃးပၼ်ႁႅင်း ၵေႃႈတေဢမ်ႇမီးၶႃႈႁဝ်း ၸၢႆးယွတ်ႈၼုမ်ႇ မႃးႁဵတ်းၶၢဝ်ႇလႆႈထိုင်ဝၼ်းၼႆႉၼႆၼေႃႈ။ သင်ဝႃႈမီးၽူႈပၼ်ႁႅင်းၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ယွၼ်းသူးပၼ် ပီႈၼွင်ႉတႆးႁဝ်းၶႃႈ တီႈၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၵၼ်ၼမ်ၼမ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ပၢင်တိုၵ်းဝဵင်းၵျွၵ်ႉမႄးၼႆႉၼေႃႈ။ ပၢင်တိုၵ်းတေၵိုတ်းလိုဝ်ႈမိူဝ်ႈလႂ် ဢၼ်ၼႆႉၵေႃႈ ယူႇတီႈသိုၵ်းမၢၼ်ႈၵူၺ်းၶႃႈ။ ပၢင်တိုၵ်းတေသိုပ်ႇပဵၼ်ထႅင်ႈၵႂႃႇႁႃႉ ဢၼ်ၼႆႉၵေႃႈ ယူႇတီႈသိုၵ်းမၢၼ်ႈၵူၺ်းၼႆႉၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပၢင်တိုၵ်းလႆႈႁၼ်လႆႈပဵၼ်ယူႇယၢမ်းလဵဝ်ၼႆႉၵေႃႈ မၼ်းယူႇတီႈသိုၵ်းမၢၼ်ႈသေ မႃးယႃႉမႃးၵဝ်း မႃးတိုၵ်းမႃးယိုဝ်းၵူၺ်းၼႆႉၼေႃႈ။ ဢမ်ႇၸႂ်ႈဝႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶဝ်ႈၵႂႃႇယိုဝ်းတီႈၼႂ်းမိူင်းမၢၼ်ႈၶႃႈ။ ၵွပ်ႈၼၼ် သိုၵ်းမၢၼ်ႈၶဝ် ၶဝ်ႈမႃးယႃႉမႃးၵဝ်း ၼႂ်းမိူင်းၽႅၼ်ႇလိၼ်ၸိုင်ႈတႆးၶႃႈ ဢၼ်ပဵၼ်တပ်ႉသိုၵ်းၶူဝ်းလၢႆးၶႃႈ RCSS ဢၼ်ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း ၵေႃႈႁူႉတေလႆႈ ၵႅတ်ႇၶႄၼႃႈတီႈတူဝ်ၸဝ်ႈၵဝ်ႇလႄႈ ဝၢၼ်ႈမိူင်းတူဝ်ၸဝ်ႈၵဝ်ႇၶႃႈ။ ဢၼ်ၼႆႉၶႃႈ ဢမ်ႇၸၢင်ႈငိူင်ႉဝႄႈလႆႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၼေႃႈ။ ပေႃးၵၢင်ၸႂ် တပ်ႉသိုၵ်းႁဝ်းၶႃႈၵေႃႈလီ ပေႃႈမႄႈၵူၼ်းမိူင်းႁဝ်းၶႃႈၵေႃႈလီၶႃႈ ဢမ်ႇၶႂ်ႈမီးပၢင်တိုၵ်းၵိူတ်ႇၶိုၼ်ႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၼႂ်းၽွင်းယၢမ်း တိုၵ်ႉလူဝ်ႇႁဵတ်းသူၼ်ႁဵတ်းၼႃးၵၼ်ဝႆႉယူႇၼႆၼေႃႈ။ ပေႃးဢမ်ႇႁဵတ်းၶၢဝ်းၼႆႉၼႆၵေႃႈ သမ်ႉတေႁဵတ်းၶၢဝ်းလႂ်ၼႆၼေႃႈ။ ၵွပ်ႈဝႃႈ ပေႃးၶၢဝ်းႁႅင်ႈမႃးၼႆၵေႃႈ ႁဵတ်းဢမ်ႇလႆႈယဝ်ႉၼႆၼေႃႈ။ လူဝ်ႇႁဵတ်းၶၢဝ်းၽူၼ်ၼႆႉၵူၺ်းၼႆၼေႃႈ။ ဝႃႈတေပဵၼ် ႁဵတ်းသူၼ်ႁဵတ်းၼႃး ဢဝ်ၶဝ်ႈၵၢပ်ႇၸိူဝ်းၼႆႉၼႆၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်းႁဵတ်းသူၼ်ႁႆႈၼႃး ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်းၼႆႉၵေႃႈ ဝႃႈလႆႈၶႃႈ။ ၵွပ်ႈၼၼ် ႁဵတ်းသင်လႄႈဝႃႈ သိုၵ်းမၢၼ်ႈၶဝ် ၶဝ်ႈမႃးတိုၵ်းတေႃး ပွၵ်ႈၵမ်းၼႆႉၼႆၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် ဢမ်ႇၶႂ်ႈမိူင်းတႆးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈယဝ်ႉၶိုတ်းပၢၼ်ၼႆၼေႃႈ။ ႁဝ်းၶႃႈတေမႃးတူၺ်းၼႆၼေႃႈ ပၢင်တိုၵ်းတႃႇလၢႆပွၵ်ႈတႃႇလၢႆၵမ်းၼႆႉၵေႃႈ သိုၵ်းမၢၼ်ႈၶဝ် တေမႃးတိုၵ်းမႃးတေႃး ၶၢဝ်းႁိုဝ်ၶၢဝ်းၽူၼ် ၵမ်ႈၼမ်ၶႃႈ။ ပေႃးၶႃႈတေလႆႈႁၼ်မႃး မိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆၼေႃႈ။ ၵွပ်ႈဝႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လူဝ်ႇႁဵတ်းသူၼ်ႁဵတ်းၼႃး လူဝ်ႇႁႃၵိၼ်လဵင်ႉတွင်ႉၼႆၼေႃႈ။ ဢၼ်ၼႆႉ သိုၵ်းမၢၼ်ႈၶဝ် ဢမ်ႇတွၼ်ႉဝူၼ်ႉႁၼ်လႄႈ ဝူၼ်ႉထိုင်သေပွၵ်ႈၼႆၼေႃႈ။ ၵူၼ်းမိူင်းတေလႆႈတုၵ်ႉၶ ၵူၼ်းမိူင်းတေလႆႈၵိၼ်းၸႂ်ၼႆ သိုၵ်းမၢၼ်ႈဢမ်ႇတွၼ်ႉဝူၼ်ႉလႄႈ ဢမ်ႇတွၼ်ႉႁၼ်။ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇၸႂ်ႈၸၢဝ်းၶိူဝ်းမၢၼ်ႈၶဝ် လႄႈ ဢမ်ႇၸႂ်ႈၸိူဝ်ႉၶိူဝ်းမၢၼ်ႈၶဝ်ၶႃႈ။ ၵူၼ်းတႆးႁဝ်းၶႃႈ တေတုၵ်ႉၶ တေၵိၼ်းၸႂ် တေၽၢၼ် တေဢိုပ်း သိုၵ်းမၢၼ်ႈၶဝ် ဢမ်ႇတွၼ်ႉသူၼ်ၸႂ် ယဝ်ႉၵေႃႈ ဢမ်ႇတွၼ်ႉမႆႈၸႂ်ၶႃႈ။ ၵွပ်ႈၼၼ် ၵွပ်ႈႁဝ်းၶႃႈ ၵူၼ်းမိူင်းတႆး ၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်း ဢမ်ႇၸႂ်ႈၸၢဝ်းၶိူဝ်းမၢၼ်ႈၶဝ်။ ၸၢဝ်းၶိူဝ်းမၢၼ်ႈၶဝ်ၼႆႉၵေႃႈ ၸိူဝ်ႉမူင်ႈၵေႃႈမူင်ႈပႅင်းၼႆၼေႃႈ၊ ၸိူဝ်ႉမႅင်းၵေႃႈမႅင်းႁၵ်ႉ။ သိုၵ်းမၢၼ်ႈၶဝ်ၼႆႉၵေႃႈ ႁၵ်ႉၸၢဝ်းၶိူဝ်းမၢၼ်ႈၶဝ်ၵူၺ်းၼႆၼေႃႈ။ ဢၼ်ၼႆႉၵေႃႈ ဢမ်ႇတွၼ်ႉမႃးသူၼ်ၸႂ်ၸၢဝ်းၶိူဝ်းပီႈၼွင်ႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ။ ဢၼ်ၼႆႉၵေႃႈ ႁႂ်ႈပွင်ႇၸႂ်ၵၼ်ဝႆႉၼႆၼေႃႈ။ မၢၼ်ႈလီဢမ်ႇမီး မၢၼ်ႈမီးၼႆၵေႃႈ မၼ်းဢမ်ႇလီၶႃႈ။ ဢေႃႈၶႃႈ ႁဵတ်းသင်လႄႈဝႃႈ မၢၼ်ႈလီဢမ်ႇမီး မၢၼ်ႈမီးၵေႃႈဢမ်ႇလီၼႆၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေလႆႈႁူႉလႆႈႁၼ်ၵၼ်ယူႇၼႆၼေႃႈ။ သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းမိူင်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆၼေႃႈ ၶၢဝ်းတၢင်းပီယၢဝ်းၶၢဝ်းႁိုင်ၼႆၼေႃႈ ၶၢဝ်းတၢင်း 70 ပီပၢႆၶႃႈ။ သိုၵ်းမၢၼ်ႈၶဝ်ၶဝ်ႈမႃးမိူင်းတႆးႁဝ်းၶႃႈ လႆႈတူၵ်းတႅမ်ႇၵႂႃႇၵေႃႈ ပဵၼ်ယွၼ်ႉသိုၵ်းမၢၼ်ႈၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢွၼ်ၵၼ်လႆႈပၢႆႈၽေး ပၢင်တိုၵ်းယူႇယၢမ်းလဵဝ်ၼႆႉၵေႃႈ ပဵၼ်ယွၼ်ႉသိုၵ်းမၢၼ်ႈထႅင်ႈၶႃႈ။ ပီႈၼွင်ႉတႆးႁဝ်းၶႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆႉၼေႃႈ မႃးယူႇၼႂ်းမိူင်းၸိုင်ႈထႆးၵေႃႈ မီးဝႆႉတင်းၼမ်။ ပီႈၼွင်ႉတႆးႁဝ်းၶႃႈ ပၢႆႈၵႂႃႇယူႇဝႆႉလၢႆဝၢၼ်ႈလၢႆမိူင်း ၸႃႉၵႂႃႇၸိူဝ်းၼႆႉၵေႃႈ ပဵၼ်ယွၼ်ႉသိုၵ်းမၢၼ်ႈထႅင်ႈၶႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈလီမီးတီႈလႂ်ၼႆၼေႃႈ ဢၼ်ၼႆႉၵေႃႈ ဢမ်ႇမီးၶႃႈ။ သင်ဝႃႈသိုၵ်းမၢၼ်ႈလီၼႆ မိူၼ်ၼင်ႇပၢင်တိုၵ်းတီႈဝဵင်းၵျွၵ်ႉမႄး ပဵၼ်ယူႇယၢမ်းလဵဝ်ၼႆၵေႃႈ တေဢမ်ႇပဵၼ်ၶႃႈ။ သင်ဝႃႈသိုၵ်းမၢၼ်ႈမၼ်းလီၼႆၼေႃႈ မၼ်းၵေႃႈလူဝ်ႇလႆႈဝူၼ်ႉထိုင်ၵူၼ်းဝၢၼ်ႈၵူၼ်းမိူင်း ၵူဝ်ၵူၼ်းဝၢၼ်ႈၵူၼ်းမိူင်းဢမ်ႇလႆႈႁဵတ်းသူၼ်ႁဵတ်းၼႃး ႁဵတ်းၵၢၼ်ႁဵတ်းငၢၼ်းၶႃႈ။ မၼ်းတေမႃးတိုၵ်းမႃးတေႃးႁဵတ်းသင်ၼႆၼေႃႈ သင်ဝႃႈမၼ်းလီၼႆၼေႃႈ ဢၼ်ၼႆႉၵေႃႈ မၼ်းဢမ်ႇလီၶႃႈ။ သိုၵ်းမၢၼ်ႈၶဝ်ၼႆႉၼႆၼေႃႈ သိုၵ်းမၢၼ်ႈမႃးၸွႆႈႁဵတ်းၵၢၼ်ၵူၼ်းဝၢၼ်ႈၵူၼ်းမိူင်း မႃးၸွႆႈထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃး ၸဝ်ႈၵႂႃႇၸိူဝ်းၼႆႉ ဢမ်ႇယၢမ်ႈထူပ်း ဢမ်ႇယၢမ်ႈႁၼ်မႃးသေပွၵ်ႈၼႆၼေႃႈ။ ဢၼ်မႃးၸွႆႈပေႃႈမႄႈၵူၼ်းမိူင်းတႄႉၵေႃႈ မီးတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၵူၺ်းၼႆၼေႃႈ RCSS ၼႆၼေႃႈ ဝႃႈတေပဵၼ် မႃးၸွႆႈပီႈၼွင်ႉတႆးႁဝ်းၶႃႈ ထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃး မႄးတၢမ်ႇမႄးတၢင်း ၸႃႉၵႂႃႇၸိူဝ်းၼႆႉၶႃႈ ႁဵတ်းၵူႈၸိူဝ်ႉၵူႈလွင်ႈၵူႈမဵဝ်းၼႆၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ် RCSS ၶူဝ်းလၢႆးၼႆၼေႃႈ ဢမ်ႇဝႃႈတေပဵၼ်သိုၵ်းၶူဝ်းၶဵဝ်ၼႆၼေႃႈ ဢၼ်ၼႆႉၵေႃႈ ပဵၼ်သိုၵ်းၵူၼ်းမိူင်း ၵေႃႈၸွႆႈထႅမ်ၵူၼ်းမိူင်းယူႇတႃႇသေႇ မႃးယူႇၵူႈၶၢဝ်းယၢမ်းၼႆၼေႃႈ ဢမ်ႇမိူၼ်ၼင်ႇသိုၵ်းလူင်ပွင်ၸိုင်ႈမၢၼ်ႈ သိုၵ်းမၢၼ်ႈၵမ်ႇလမ်ႇသႃႇ ဢၼ်ၶဝ်ႈမႃးတိုၵ်းမႃးတေႃႇ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ယူႇယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ယူႇၼႂ်းၽႅၼ်ၵၢၼ် သိုၵ်းမၢၼ်ႈၶဝ်ဝၢင်းၽႅၼ်မႃးဝႆႉယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ လီမွင်ၸႂ်တႄႉၶႃႈ ၼႂ်းမိူင်းၸိုင်ႈတႆးႁဝ်းၼႆႉၶႃႈ။ သိုၵ်းမၢၼ်ႈၶဝ်ႈမႃးၼႂ်းဝဵင်းၵျွၵ်ႉမႄးၼႆႉၼေႃႈ မႃးပိုတ်ႇပၢင်တိုၵ်းၸူး တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ မီးၽႅၼ်ၵၢၼ်မႃး ၼႄႉၼွၼ်းၶႃႈ။ ၶႂ်ႈမႃးယႃႉပၢင်လိူၵ်ႈတင်ႈၼႆႉၼေႃႈ ယဝ်ႉၵေႃႈ ၶႂ်ႈမႃးသိမ်းဢဝ်ဝဵင်းၵျွၵ်ႉမႄး ပဵၼ်တီႈယူႇတီႈတင်ႈတပ်ႉၶဝ်ထႅင်ႈၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈဝႃႈ မိူဝ်ႈၵွၼ်ႇပူၼ်ႉမႃး သိုၵ်းမၢၼ်ႈၵေႃႈ မႃးပဵၼ်ပၢင်တိုၵ်းၵၼ် တင်းတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ မိူဝ်ႈလၢႆလိူၼ်ပူၼ်ႉမႃးၼၼ်ႉၼႆႉၼေႃႈ သိုၵ်းမၢၼ်ႈ မႃးယိုဝ်း ၵူၼ်းဝၢၼ်ႈၵူၼ်းမိူင်းတၢႆၼႆႉၼေႃႈ ၵေႃႈၸိုဝ်ႈပူႇလုင်းသူႉၼႆႉၼေႃႈ ပေႃးၼႃႈပီႈၼွင်ႉတႆးၶႃႈၼႆႉၵေႃႈ တေပႆႇလိုမ်းၵၼ်ၼႆႉၼေႃႈ ႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်း တီႈယူႇၼႂ်းဝဵင်းၵျွၵ်ႉမႄးၼႆႉၼေႃႈ ဢွၼ်ၵၼ်ဢွၵ်ႇမႃးလုၵ်ႉၶိုၼ်ႈ ၼႄၵၢင်ၸႂ် သၢၼ်ၶတ်း လၢႆးႁဵတ်းသၢင်ႈၼႆႉၼေႃႈ တပ်ႉသိုၵ်းမၢၼ်ႈၶႃႈ။ ၵမ်းၼႆႉၼႆႉၼေႃႈ သိုၵ်းမၢၼ်ႈၶဝ်ႈမႃးပဵၼ်ပၢင်တိုၵ်းထႅင်ႈ ပွၵ်ႈၵမ်းၼႆႉၼႆႉၼေႃႈ ၵေႃႈမီးၽႅၼ်ၵၢၼ် ၶႂ်ႈမႃးယႃႉၵဝ်းပၢင်လိူၵ်ႈတင်ႈ ၼင်ႇႁိုဝ် ပႃႇတီႇၵၢၼ်မိူင်း ပႃႇတီႇတႆးၶႃႈ ပေႃးတေဢမ်ႇၸၢင်ႈလူင်းသူၼ်းတုမ်ၵူၼ်းမိူင်းလႆႈၼၼ်ႉၼႆႉၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ သိုၵ်းမၢၼ်ႈၶႂ်ႈမႃး လိုပ်ႈလမ်းပႅတ်ႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS ၶူဝ်းလၢႆး ၵေႃႈပဵၼ်လႆႈၶႃႈ။ မိူၼ်ၼင်ႇၶဝ် ယၢမ်ႈတိုၵ်း ယၢမ်ႈလမ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ တီႈဝဵင်းမိူင်းၵိုင် လွႆတွၼ်း မႃးယဝ်ႉမိူၼ်ၵၼ်ၼႆႉၼေႃႈ ၼႆၶႃႈ။ ၼႆၵေႃႈ ၶဝ်မႃးပွၵ်ႈၵမ်းၼႆႉၼႆႉၼေႃႈ တေၶႂ်ႈမႃးၸၢမ်းလိုပ်ႈလမ်းတူၺ်းထႅင်ႈၶႃႈ ဝႃႈတပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ တေထွႆပၼ်လႄႈ တေပၢႆႈပၼ်ၶဝ်ထႅင်ႈယူႇၶႃႈႁႃႉၼႆႉၼေႃႈ ဢၼ်ၼႆႉၶႃႈ။ ဢၼ်ၼႆႉၵေႃႈ ထွႆဢမ်ႇလႆႈယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ သင်ဝႃႈထွႆထႅင်ႈတီႈဝဵင်းၵျွၵ်ႉမႄး သမ်ႉတေၵႂႃႇယူႇတီႈလႂ်ၼႆႉၼေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS ၶူဝ်းလၢႆးၼႆႉၼေႃႈ ဢမ်ႇမီးတီႈယူႇယဝ်ႉၶႃႈ ဝၼ်းမိူဝ်ႈၼႆႉ။ သင်ဝႃႈထွႆပၼ်သိုၵ်းမၢၼ်ႈထႅင်ႈၼႆႉၼေႃႈ ဢၼ်ၼႆႉၵေႃႈ မိူၼ်ၼင်ႇၸဝ်ႈသိုၵ်းဢုမ်ႈၶိူဝ်းၼႆႉၼေႃႈ ၽူႈၶၢၼ်ပၢၵ်ႇ RCSS ၼႆႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ဝၼ်းမိူဝ်ႈၼႆႉၼႆႉၼေႃႈ ဢမ်ႇၸၢင်ႈပၢႆႈၵႂႃႇတၢင်းလႂ်ယဝ်ႉၼႆႉၼေႃႈ လိူဝ်သေ ၵႅတ်ႇၶႄတူဝ်ၸဝ်ႈၵဝ်ႇၼႆႉၼေႃႈ ဢမ်ႇမီးတၢင်းလိူၵ်ႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈ။ သိုၵ်းမၢၼ်ႈမႃးၵေႃႈ ၵႃႈတေလႆႈယိုဝ်း ၵႃႈတေလႆႈမၢင်ႉယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ဢမ်ႇထွႆပၼ်လႆႈယဝ်ႉၶႃႈ တီႈဝဵင်းၵျွၵ်ႉမႄးၼႆႉၼႆႉၼေႃႈ ဢၼ်ၼႆႉၶႃႈ။ ပေႃးသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ဢမ်ႇထွႆပၼ် ပူၼ်ႉမႃး သိုၵ်းမၢၼ်ႈၵေႃႈ တိုၼ်းတေထွႆၵႂႃႇၵေႃႉလဵဝ်ၶႃႈ။ ၵွပ်ႈဝႃႈ သိုၵ်းမၢၼ်ႈ ၶဝ်ႈဢမ်ႇလႆႈလႃးလႃးၼႆႉၼေႃႈ ၶဝ်ႈမႃးၵေႃႈတၢႆ ၶဝ်ႈမႃးၵေႃႈတၢႆ မၼ်းၵေႃႈၵူဝ်တၢႆမိူၼ်ၵၼ်ၶႃႈ။ မၼ်းၵေႃႈတေဝႃႈ ဢမ်ႇဢဝ်ယဝ်ႉ ၶဝ်ႈဢမ်ႇလႆႈ တိုၵ်းဢမ်ႇလႆႈ ၵေႃႈတေပဵၼ်ၵႂႃႇၸိူင်ႉၼၼ်ၵူၺ်းၶႃႈ မူၼ်ႈဝႃႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ႁႅင်းၸႂ်ၼႆႉ တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ တီႈဝဵင်းၵျွၵ်ႉမႄး ႁႂ်ႈတိုၵ်းလိုပ်ႈသိုၵ်းမၢၼ်ႈ ဢွၵ်ႇမိူဝ်းၶိုၼ်းဝၢၼ်ႈၶဝ်မိူင်းၶဝ် ၶၼ်ၶၼ်ၽႂ်းၽႂ်းၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ ယႃႇပေႁႂ်ႈသိုၵ်းမၢၼ်ႈၶဝ်ႈမႃးၼႂ်းမိူင်းၽႅၼ်ႇလိၼ်ၸိုင်ႈတႆးၶႃႈ ၼမ်ၼႆႉၼေႃႈ။ ဢၼ်ၼႆႉၵေႃႈ တိုၵ်းလိုပ်ႈမိူဝ်းၶိုၼ်းၽွင်ႈၶႃႈ မၼ်းတေၼမ်မႃးတိၵ်းတိၵ်းၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။